သွင်ၶႃႈ ဝၼ်းၼႆႉၵေႃႈ မႃးႁူပ်ႉထူပ်းၵၼ်ထႅင်ႈဝၼ်းၼိုင်ႈၶႃႈ ပီႈၼွင်ႉၶႃႈ။ မႃးႁူပ်ႉၺႃးၵၼ် ၼႂ်းဝၼ်းထီႉ 21 ၶႃႈ လိူၼ်ထူၼ်ႈ 3 2025။ ဝၼ်းၼႆႉၶႃႈ မီးၶၢဝ်ႇငၢဝ်းယူႇ သွင်ႁူဝ်ၶေႃႈၶၢဝ်ႇ။ ႁူဝ်ၶေႃႈၶၢဝ်ႇထီႉၼိုင်ႈ လွင်ႈၽွမ်ႉႁူမ်ႈတႆးၶႃႈၼၼ်ႉ ၸွင်ႇသမ်ႉတေပဵၼ်မႃးလႆႈတႄႉႁႃႉ ပီႈၼွင်ႉတႆးၶႃႈၵေႃႈ မုင်ႈမွင်း ယဝ်ႉၵေႃႈ ၶႂ်ႈႁၼ်။ ႁူဝ်ၶေႃႈၶၢဝ်ႇထီႉသွင် ၸုမ်းသိုၵ်းလွႆတဢၢင်း TNLA လႄႈ ၸုမ်းသိုၵ်း PDF ၶဝ် သုမ်းၼႃႈတီႈၵုမ်းၵမ် ပၼ်ၶွင်ႇသီႇသိုၵ်းမၢၼ်ႈထႅင်ႈ။ သိုၵ်းမၢၼ်ႈၶဝ်ႈႁုပ်ႈသိမ်းလႆႈ တပ်ႉပၢင်သဝ်း တပ်ႉသိုၵ်းလွႆ TNLA ၼိူဝ်သဵၼ်ႈတၢင်းၵႃး တၢင်းၵႂႃႇမိူင်းမိတ်ႈ ၸႄႈဝဵင်းသပိတ်ႉၵိၼ်း တိူင်းဝဵင်းတႃႈလိူင်ႇၶႃႈ ပီႈၼွင်ႉၶႃႈ။ ဢဝ်လႄႈၶႃႈ မႃးတူၺ်းႁူဝ်ၶေႃႈၶၢဝ်ႇထီႉၼိုင်ႈ ဝႃႈတၢင်းသုတ်းၶႃႈ လွင်ႈၽွမ်ႉႁူမ်ႈတႆးၶႃႈၼၼ်ႉ ၸွင်ႇသမ်ႉတေပဵၼ်မႃးလႆႈတႄႉႁႃႉ မိူဝ်ႈလႂ်တႆးႁဝ်းၶႃႈ သမ်ႉတေၽွမ်ႉႁူမ်ႈၵၼ် ဢၼ်ၼႆႉယူႇတီႈ ၵူၼ်းပၼ်ႁႅင်းၶႃႈ ပီႈၼွင်ႉၶႃႈ။ ယူႇတီႈပီႈၼွင်ႉတႆးႁဝ်းၶႃႈ ၵမ်ႉထႅမ်လႄႈပၼ်ႁႅင်း ပီႈၼွင်ႉတႆးႁဝ်းၶႃႈ လူဝ်ႇၶတ်းၸႂ် ၸွႆႈၵၼ်တိုၵ်းသူၼ်းၶႃႈ။ ၵူႈၵေႃႉၵူႈၵူၼ်း မီးၼႃႈတီႈပုၼ်ႈၽွၼ်း ႁဝ်းၶႃႈထုၵ်ႇလီလႆႈ ၸွႆႈၵၼ်တိုၵ်းသူၼ်း ႁႂ်ႈသွင်တပ်ႉသိုၵ်းတႆး သၢမ်တပ်ႉသိုၵ်းတႆး လႄႈ သီႇတပ်ႉသိုၵ်းတႆးၶႃႈ ပီႈၼွင်ႉၶႃႈ။ တပ်ႉသိုၵ်းၶူဝ်းလၢႆး ၶူဝ်းၶဵဝ် တပ်ႉသိုၵ်းတႆးလႅင် SNA ႁူမ်ႈပႃး တပ်ႉသိုၵ်းမိူင်းလႃး NDAA သီႇတပ်ႉၸုမ်း သီႇၶႃၵဵင်း ယၢတ်ႇမၼ်းၶႃႈ ပီႈၼွင်ႉၶႃႈ။ ၵူၺ်းမီးပီႈၼွင်ႉၶႃႈ မၢင်ၵေႃႉမၢင်ၵူၼ်း လၢတ်ႈဝႃႈ သွင်ၸုမ်းၵူၺ်း ပေႃးယဝ်ႉယဝ်ႉ ပႆႇပေႃးလႆႈၶႃႈ။ ဝၼ်းမိူဝ်ႈၼႆႉ သွင်ၸုမ်းၵူၺ်း တိုၼ်းဝႃႈဢမ်ႇပေႃးလႄႈ ဢမ်ႇၶိုတ်းဢမ်ႇပေႉပိူၼ်ႈလႆႈယဝ်ႉၶႃႈ။ ယွၼ်ႉဝႃႈ ႁဝ်းၶႃႈ လႆႈႁၼ်ၸုမ်းသိုၵ်းပိူၼ်ႈၼၼ်ႉ ဢမ်ႇဝႃႈတေပဵၼ် မုၵ်ႉၸုမ်းမူၺ်းလီပွတ်းႁွင်ႇ ၵေႃႈမီးလၢႆမူႇလၢႆၸုမ်း။ ၸုမ်းသိုၵ်းပီႈၼွင်ႉယၢင်းၽိူၵ်ႇၶဝ်ၵူၺ်း ပိူၼ်ႈၵေႃႈမီးလၢႆၸုမ်းၶႃႈ။ ၸုမ်းသိုၵ်းပီႈၼွင်ႉယၢင်းလႅင် သဵမ်ဝႃႈ လၢႆမူႇလၢႆၸုမ်း ပိူၼ်ႈမီးၸုမ်းပိူၼ်ႈလၢႆၸုမ်းၶႃႈ။ ၵွပ်ႈၼၼ် ႁဝ်းၶႃႈတေမႃး သွင်မူႇသွင်ၸုမ်းၵူၺ်းတႄႉ ဢမ်ႇၶိုတ်းပိူၼ်ႈယဝ်ႉၶႃႈယဝ်ႉ။ ထုၵ်ႇလီလႆႈႁႃ လၢႆမူႇလၢႆၸုမ်း ႁဝ်းၶႃႈမီးသိုၵ်းဝႆႉၼမ် ၼမ်ၵႃႈႁိုဝ်ၵေႃႈလီတႃႇၼၼ်ႉၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် ယႃႇပေဝူၼ်ႉဝႃႈ သွင်တပ်ႉသိုၵ်းတႆးႁဝ်းၶႃႈၵူၺ်း တေတေႃႇသူႈၽူႈၶဵၼ်လႄႈ တိုပ်ႉလမ်လႄႈ လိုပ်ႈတိုၵ်း ၸုမ်းသိုၵ်းၶဵၼ်ၶႂၢၵ်ႈမိူင်း ပဵၼ်မႃးၼႆႉ ယႃႇလိုမ်းဝႃႈ ၽူႈၶဵၼ်ႁဝ်းၶႃႈၼၼ်ႉ ဢမ်ႇၸႂ်ႈမီးသိုၵ်းမၢၼ်ႈၸုမ်းလဵဝ်ၵူၺ်း။ ၸုမ်းသိုၵ်းႁိမ်းဝၢၼ်ႈႁိမ်းမိူင်း ၸွတ်ႇတူဝ်ႈမိူင်းၶႃႈ ပဵၼ်မႃးၼႆႉ တဵမ်ၵႂႃႇသဵင်ႈ။ ၽႂ်ၵေႃႈၶႂ်ႈလႆႈမိူင်းတႆး ၽႂ်ၵေႃႈၶႂ်ႈႁိမ်မိူင်းတႆး ၽႂ်ၵေႃႈၶႂ်ႈၸႅၵ်ႇၶႂ်ႈထႅၵ်ႇ တၢင်ႇလိၼ်မႄႈမိူင်းတႆး။ မိူင်းတႆးႁဝ်းၶႃႈ ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ တပ်ႉသိုၵ်းတႆးႁဝ်း ၵုမ်းၵမ်လႆႈ ပဵၼ်ပွတ်းပဵၼ်တွၼ်ႈၶႃႈ ပီႈၼွင်ႉၶႃႈ။ သင်ႁဝ်းၶႃႈ ၽွမ်ႉႁူမ်ႈၵၼ်သေလႄႈ ၵုမ်းၵမ်မိူင်းတႆးၵႂႃႇၸွမ်းၵၼ် ယႃႇပေဝႃႈ ၸုမ်းၵဝ်ၸုမ်းမႂ်း ယႃႇပေဝႃႈ ၶူဝ်းလၢႆးၶူဝ်းၶဵဝ် တႆးလႅင်လႄႈ မိူင်းလႃး ႁဝ်းၶႃႈလႄႈ ႁဝ်းႁႃး မႃးၽွမ်ႉႁူမ်ႈၵၼ် ႁႂ်ႈပေႃႈမႄႈၵူၼ်းမိူင်း ပေႃးလႆႈႁၼ်ဝႃႈ တပ်ႉသိုၵ်းတႆးႁဝ်းၶႃႈၼၼ်ႉ ၵေႃႈမေႃၽွမ်ႉၵၼ်ယူႇဢေႃႈ။ ႁဝ်းၶႃႈပဵၼ်ပီႈၼွင်ႉတႆးမိူၼ်ၵၼ် ၵႂၢမ်းလၢတ်ႈပွင်ႇၵၼ်ၶႃႈ။ ယႃႇပေႁႂ်ႈ သင်ၶၸဝ်ႈလႄႈ ပေႃႈမႄႈၵူၼ်းမိူင်းႁဝ်းၶႃႈၼၼ်ႉ ဝူၼ်ႉၵႂၢင်ႈၸွမ်း ၼႂ်းၵႄႈၵၢင်လွင်ႈၽွမ်ႉႁူမ်ႈတႆးႁဝ်း ထုၵ်ႇလီလႆႈၽွမ်ႉႁူမ်ႈၵၼ် ႁႂ်ႈၽႂ်းလႄႈ ႁႂ်ႈဝႆးၶႃႈ။ ယူႇတီႈပေႃႈမႄႈၵူၼ်းမိူင်း လႄႈ သင်ၶၸဝ်ႈႁဝ်းၶႃႈ ထုၵ်ႇလီလႆႈၽွမ်ႉႁူမ်ႈၵၼ် ဢွၼ်ၵၼ်ၶတ်းၸႂ်ၶႃႈ ႁႃလွၵ်းလၢႆးၽွမ်ႉႁူမ်ႈ ဢွၼ်ၵၼ်ဢီးသူၼ်း ႁႂ်ႈသွင်တပ်ႉသိုၵ်း သၢမ်တပ်ႉသိုၵ်း သီႇတပ်ႉသိုၵ်းတႆး ၽွမ်ႉႁူမ်ႈၵၼ်။ ႁဝ်းၶႃႈၶႂ်ႈႁၼ်လွင်ႈၽွမ်ႉႁူမ်ႈ သမ်ႉယူႇလၢႆလၢႆ ႁဵတ်းၵူၼ်းၵွင်လင်သေ တူၺ်းပွႆး ဢမ်ႇဢွၵ်ႇမႃးလၢတ်ႈသင် ဢမ်ႇဢွၵ်ႇမႃးတိုၵ်းသူၼ်း ၵေႃႈဝူၼ်ႉဝႃႈ တေထႅင်ႈပီယၢဝ်းယဝ်ႉၵေႃႈ ၶၢဝ်းႁိုင်ၶႃႈ တီႈတပ်ႉသိုၵ်းတႆးႁဝ်းၶႃႈ တေၽွမ်ႉႁူမ်ႈၵၼ်။ ၵွပ်ႈၼၼ် ဝၼ်းမိူဝ်ႈၼႆႉ ၵူႈၵေႃႉၵူႈၵူၼ်း ပီႈၼွင်ႉတႆးႁဝ်းၶႃႈ မီးၼႃႈတီႈပုၼ်ႈၽွၼ်း တႃႇတေတုၵ်းယွၼ်းႁႂ်ႈတႆးႁဝ်းၶႃႈ ၽွမ်ႉႁူမ်ႈၵၼ်။ ႁဵတ်းသင်လႄႈဝႃႈ ထိုင်ၶၢဝ်းယၢမ်းတီႈတႆးႁဝ်းၶႃႈ လူဝ်ႇၽွမ်ႉႁူမ်ႈၵၼ် ယွၼ်ႉဝႃႈ မိူဝ်ႈၵွၼ်ႇပူၼ်ႉမႃး ၶၢဝ်းတၢင်း 60 70 80 ပီၶႃႈ ပီႈၼွင်ႉၶႃႈ။ ၽွၼ်းလီၵေႃႈ ဢမ်ႇမီးသင်တီႈတႄႉၶႃႈ လႆႈၸႅၵ်ႇလႆႈထႅၵ်ႇ ယူႇၽႂ်ယူႇမၼ်း ၸုမ်းၽႂ်ၸုမ်းမၼ်း ၵဝ်ၵျႃႉမႂ်းၶႅၼ်ႇ ပွတ်းႁွင်ႇပွတ်းၸၢၼ်း ၶူဝ်းၶဵဝ်ၶူဝ်းလၢႆး မိူဝ်ႈပူၼ်ႉမႃး ဢမ်ႇလႆႈၼမ်ႉတွၼ်းၽွၼ်းလီသင် ပေႃႈမႄႈၵူၼ်းမိူင်း ဝူၼ်ႉၵႂၢင်ႈၸွမ်း တႂ်ႈၵႄႈၵၢင် တပ်ႉသိုၵ်းတႆးၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈထုၵ်ႇလီလႆႈၽွမ်ႉႁူမ်ႈၵၼ်သေ ၵႅတ်ႇၶႄႁႄႉၵင်ႈ ၽႅၼ်ႇလိၼ်ၸိုင်ႈတႆးၵႂႃႇၶႃႈ ပီႈၼွင်ႉၶႃႈ။ သိုပ်ႇသေၼႃႈၵႂႃႇမႃး တၢင်းႁူဝ်ၶေႃႈၶၢဝ်ႇထီႉသွင်ၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉ လႆႈႁၼ်ဝႃႈ ၸုမ်းသိုၵ်းလွႆတဢၢင်း TNLA လႄႈ ၸုမ်းသိုၵ်း PDF ၶဝ် သုမ်းၼႃႈတီႈၵုမ်းၵမ် ၼိူဝ်သဵၼ်ႈတၢင်းၵႃး လွႆၽျႃးၶႃႈ ပီႈၼွင်ႉၶႃႈ။ ယူႇတီႈၼိူဝ်သၼ်လွႆ သဵၼ်ႈတၢင်းၵႃး တၢင်းၵႂႃႇမိူင်းမိတ်ႈ ၸႄႈဝဵင်းသပိတ်ႉၵိၼ်း တိူင်းဝဵင်းတႃႈလိူဝ်ႇၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉ တေလႆႈဝႃႈ သိုဝ်ႇၶၢဝ်ႇမၢၼ်ႈၶဝ် လႆႈဢွၵ်ႇမႃး တႅမ်ႈၽွတ်ႈတၢင်ႇၶၢဝ်ႇ ၵဵဝ်ႇၵပ်းလူၺ်ႈလွင်ႈ ၸုမ်းသိုၵ်းလွႆ TNLA လႄႈ ၸုမ်းသိုၵ်း PDF ၶဝ် သုမ်းၼႃႈတီႈၵုမ်းၵမ်ပၼ် ၶွင်ႇသီႇသိုၵ်းမၢၼ်ႈယိုတ်းမိူင်း တီႈၼိူဝ်သဵၼ်ႈတၢင်းၵႃး တၢင်းၵႂႃႇမိူင်းမိတ်ႈၶႃႈ ပီႈၼွင်ႉၶႃႈ။ တီႈၼိူဝ်လွႆၽျႃး တီႈၼိူဝ်သၼ်လွႆ တီႈၼိုင်ႈ တၢင်းၵႂႃႇမိူင်းမိတ်ႈ ယူႇၼႂ်းၸႄႈဝဵင်းသပိတ်ႉၵိၼ်း တိူင်းဝဵင်းတႃႈလိူဝ်ႇၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ ၸုမ်းသိုၵ်းလွႆ TNLA သုမ်းၼႃႈတီႈၵုမ်းၵမ် သုမ်းယဝ်ႉသုမ်းထႅင်ႈ။ ဝၼ်းမိူဝ်ႈၼႆႉ ပေႃးၶႃႈတေမႃးထတ်းသၢင်လႄႈ ထတ်းထွင်တူၺ်း ၸုမ်းသိုၵ်းလွႆ TNLA လႄႈ ၸုမ်းသိုၵ်း PDF ၶဝ်ၼၼ်ႉ သုမ်းၼႃႈတီႈၵုမ်းၵမ် ၸမ်ၶဝ်ႈမႃးႁႃဝဵင်းမိူင်းမိတ်ႈ ၵူႈဝၼ်းၶႃႈ ပီႈၼွင်ႉၶႃႈ။ မူၼ်ႈဝႃႈ ႁိုင်ၼၢၼ်း ဝဵင်းမိူင်းမိတ်ႈ လႄႈ ဝဵင်းမိူင်းၵုတ်ႈၵေႃႈ ၸၢင်ႈတေတူၵ်းသုမ်းပၼ် ၸုမ်းသိုၵ်းမွင်ႇမၢၼ်ႈၶိုၼ်း ဢမ်ႇႁၢင်ႉၶႃႈ။ ပေႃးမႃးလၢႆးၼႆႉၵူၺ်း ဢမ်ႇႁိုင်ဢမ်ႇၼၢၼ်း သိုၵ်းမၢၼ်ႈတေၶဝ်ႈၵုမ်းထိင်း လႄႈ ၵုမ်းၵမ်ဢဝ်မိူင်းသၼ်လွႆၸိုင်ႈတႆးပွတ်းႁွင်ႇၶိုၼ်းတင်းမူတ်း ၵေႃႈၸၢင်ႈပဵၼ်လႆႈၶႃႈ ပီႈၼွင်ႉၶႃႈ။ ထႅင်ႈၽၢႆႇၼိုင်ႈတၢင်းၼိုင်ႈ မူၼ်ႈဝႃႈ ယွၼ်ႉတၢင်းမိူင်းၶႄႇႁႄႉႁၢမ်ႈ ဢမ်ႇပၼ်ပီႈၼွင်ႉဝႃႉပၢင်သၢင်း ထုၵ်ႇၶိူင်ႈယိပ်းၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်းလႄႈ ဢမ်ႇပၼ်ၸုမ်းသိုၵ်းၶႄႇၵူဝ်းၵၢင်ႉ ဢၼ်ပဵၼ်မုၵ်ႉၸုမ်းမူၺ်းလီပွတ်းႁွင်ႇ ၶဝ်ႈၸွႆႈပၢင်တိုၵ်းၶႃႈ ႁဵတ်းႁႂ်ႈမီး ၸုမ်းသိုၵ်းလွႆ TNLA လႄႈ ၸုမ်းသိုၵ်း PDF ၵူၺ်း။ ၸုမ်းသိုၵ်း PDF ၶဝ်ၵေႃႈ ႁႅင်းသိုၵ်းဢမ်ႇၼမ် ၶိူင်ႈယိပ်းၵွင်ႈၵၢင်ႇၵေႃႈ ဢမ်ႇပေႃးမီးၼမ်ၶႃႈ။ ၵွပ်ႈၼၼ်လႄႈ တႃႇတေဢဝ်ဢွင်ႇပေႉ ၸုမ်းသိုၵ်းမွင်ႇမၢၼ်ႈယၢၼ်ႇၵုင်ႇၶဝ်ၼၼ်ႉ မၼ်းၵေႃႈပဵၼ်လွင်ႈယၢပ်ႇၶႃႈ။ ယွၼ်ႉပဵၼ်သိုၵ်းဢၸူဝ်းယႃႉ ယႃႉဝၢၼ်ႈယႃႉမိူင်း ဝၢၼ်ႈမိူင်းပေႃးလူႉပေႃးၵွႆ ယွၵ်ႇယွႆးၵႂႃႇသဵင်ႈမူတ်းၶႃႈ ပီႈၼွင်ႉၶႃႈ။ ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်း တီႈၼိူဝ်သဵၼ်ႈတၢင်းၵႃး တၢင်းၵႂႃႇမိူင်းမိတ်ႈ ၸႄႈဝဵင်းသပိတ်ႉၵိၼ်းၼၼ်ႉ လွင်ႈမၢတ်ႇၸဵပ်းလူႉတၢႆ ၶွင်သိုၵ်းလွႆ TNLA လႄႈ တင်းၸုမ်းသိုၵ်း PDF ၸုမ်းၶႂ်ႈလႆႈပီႇၼႄႇၶဝ်ၼၼ်ႉတႄႉ ပႆႇလႆႈႁူႉၸွမ်း ႁူဝ်ယွႆႈယႅမ်ႈမၼ်းၶႃႈၵူၺ်း။ လႆႈႁၼ်ၶႅပ်းႁၢင်ႈ ၸုမ်းသိုၵ်းဢၢႆႈမွင်ႇမၢၼ်ႈၵမ်ႇလမ်သႃး လႆႈပႃးထူင်းၸွမ်ပိဝ်မၢၼ်ႈၶႃႈ ပီႈၼွင်ႉၶႃႈ။ လႆႈႁၼ်ၸွမ်းပိုၼ်ႉတီႈ ၼိူဝ်သၼ်လွႆၽျႃး တီႈတပ်ႉၶွင်တပ်ႉသိုၵ်းလွႆ TNLA လႄႈ ၸုမ်းသိုၵ်း PDF ဢၼ်ယၢမ်ႈယူႇယၢမ်ႈသဝ်းဝႆႉၸွမ်းၵၼ် ပဵၼ်တပ်ႉၵွင် 341 လႄႈ 342 ပၵ်းသဝ်းဝႆႉတီႈၼိူဝ်သၼ်လွႆၽျႃး ယူႇတၢင်းၵႃး ဢမ်ႇၼၼ် ယူႇၸမ်သဵၼ်ႈတၢင်းၵႃးၵႂႃႇ မိူင်းမိတ်ႈ ၸႄႈဝဵင်းသပိတ်ႉၵိၼ်း တိူင်းဝဵင်းတႃႈလိူဝ်ႇၶႃႈ ပီႈၼွင်ႉၶႃႈ။ ပီ 2025 ၼႆႉ မိူၼ်ၼင်ႇတီႈ ၽူႈၼမ်းသုင်သုတ်းၶွင်သိုၵ်းမၢၼ်ႈ မိၼ်းဢွင်ႇလၢႆႇ လႆႈပၼ်ၶၢဝ်ႇ မိူဝ်ႈပူၼ်ႉမႃး လၢတ်ႈဝႃႈ တေၶတ်းၸႂ်ၽဵဝ်ႈမွတ်ႇ လိုပ်ႈတိုၵ်း ၸုမ်းသိုၵ်း TNLA လႄႈ ၸုမ်းသိုၵ်း PDF ဢၼ်ယႃႉဝၢၼ်ႈယႃႉမိူင်း တေၶဝ်ႈၶုပ်ႉသိမ်းလႄႈ ၵုမ်းၵမ် ၵူႈတီႈၶႃႈ။ ဢမ်ႇဝႃႈတေပဵၼ် ၼႂ်းၼႃႈတီႈၵုမ်းၵမ် ၸုမ်းသိုၵ်း PDF ႁႃႉ၊ ၼႂ်းၼႃႈတီႈၵုမ်းၵမ် ၸုမ်းသိုၵ်းလွႆ TNLA ၶဝ်ၵေႃႈ တေၶတ်းၸႂ် ၶဝ်ႈၶုပ်ႉသိမ်းလႄႈ ၽဵဝ်ႈမွတ်ႇပႅတ်ႈ ၸုမ်းသိုၵ်းဢၼ်ယႃႉဝၢၼ်ႈယႃႉမိူင်း ဝႃႈၼႆ။ ၸုမ်းၼိုင်ႈ ယိုတ်းဝၢၼ်ႈယိုတ်းမိူင်း၊ ၸုမ်းၼိုင်ႈ ယႃႉဝၢၼ်ႈယႃႉမိူင်း လႄႈ ႁိမ်ဝၢၼ်ႈႁိမ်မိူင်း ၽီတူဝ်လဵဝ်ၵၼ်ၶႃႈ ပီႈၼွင်ႉၶႃႈ။ သိုၵ်းမၢၼ်ႈၵေႃႈဢမ်ႇလီ၊ သိုၵ်းလွႆၵေႃႈ ႁိမ်ဝၢၼ်ႈႁိမ်မိူင်း၊ PDF ၵေႃႈပဵၼ်ၶွၼ်ႉတဝ်ႉသိုၵ်းလွႆ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ဢမ်ႇႁူႉတေပၼ်ႁႅင်းၽၢႆႇလႂ်ၶႃႈ ပီႈၼွင်ႉၶႃႈ။ ပၼ်ႁႅင်းမၢၼ်ႈၵေႃႈ ယိုတ်းဝၢၼ်ႈယိုတ်းမိူင်း၊ ယိုတ်းဝၢၼ်ႈယိုတ်းမိူင်း မိူင်းသလွႆး ၸိုင်ႈတႆးလႄႈ ၵူႈမိူင်းမိူင်း ယူႇၽၢႆႇတႂ်ႈၵုမ်းၵမ် သိုၵ်းမွင်ႇမၢၼ်ႈယၢၼ်ႇၵုင်ႇ တေလႆႈဝႃႈ ပီယၢဝ်းယဝ်ႉၵေႃႈ ၶၢဝ်းႁိုင် ၶၢဝ်းတၢင်း 70 ထိုင် 80 ပီၶႃႈ ပီႈၼွင်ႉၶႃႈ။ ၸုမ်းသိုၵ်းလွႆ TNLA လႄႈ ၸုမ်းသိုၵ်း PDF ၶဝ် သမ်ႉပဵၼ်ၸုမ်းသိုၵ်း ႁိမ်ဝၢၼ်ႈႁိမ်မိူင်း ႁိမ်ဢဝ်တီႈသိုၵ်းမၢၼ်ႈ ထႅင်ႈၵမ်းၼိုင်ႈ။ ဝၼ်းမိူဝ်ႈၼႆႉ ၽႂ်ပေႉမၼ်းယူႇ ၽႂ်သုမ်းၵေႃႈ တေလႆႈပၢႆႈၶႃႈ ပီႈၼွင်ႉၶႃႈ။ ၵမ်းလိုၼ်းသုတ်းမႃး မိူင်းသလွႆး ၸိုင်ႈတႆးပွတ်းႁွင်ႇၼၼ်ႉ ၸွင်ႇၸုမ်းသိုၵ်းမွင်ႇမၢၼ်ႈ တေၶဝ်ႈတိုၵ်းတႄႉ ၶုပ်ႉသိမ်းၶိုၼ်းလႆႈႁႃႉ ႁဝ်းၶႃႈ ပိုတ်ႇသိုပ်ႇတူၺ်း ပၼ်ႁႅင်းၵႂႃႇၸွမ်းၵၼ်ၶႃႈ။ သိုၵ်းမၢၼ်ႈတၢႆၵေႃႈလီယူႇ သိုၵ်းလွႆတၢႆၵေႃႈ ဢမ်ႇပဵၼ်သင် ယွၼ်ႉဝႃႈ ပဵၼ်ၸုမ်းသိုၵ်း ႁိမ်ဝၢၼ်ႈႁိမ်မိူင်း လႄႈ ယိုတ်းဝၢၼ်ႈယိုတ်းမိူင်းၶႃႈ ပီႈၼွင်ႉၶႃႈ။ ဢေႃႈၶႃႈ တွၼ်ႈတႃႇလၢႆးၵၢၼ်ၶၢဝ်ႇၶႃႈ လႆႈသုတ်းသဵင်ႈၵႂႃႇယဝ်ႉၶႃႈ။ ၸင်ႇၵွႆႈမႃးႁူပ်ႉၺႃးၵၼ် ထႅင်ႈဝၼ်းမိူဝ်းၼႃႈၶႃႈ။ မႂ်ႇသုင်ၶႃႈ။